မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ရတ်ႉသျႃးပိုတ်ႇတိုၵ်းတၢင်းၵၢင်ႁၢဝ် ပွၵ်ႈၵမ်းယႂ်ႇ ၸူးလၢႆလၢႆပိုၼ်ႉတီႈ တီႈၼႂ်းမိူင်းယူႇၶရဵၼ်း။ ပေႃးယဝ်ႉၵေႃႈ ႁဝ်းမႃးထွမ်ႇမႃးလဵပ်ႈႁဵၼ်းတူၺ်းပႃးဝႃႈ သွင်မိူင်းၼႆႉ ၶဝ်တႄႇမီးပၼ်ႁႃပတိၶၢတ်ႈၵၼ်မႃး ၸဵမ်မိူဝ်ႈလႂ် ယွၼ်ႉၵွပ်ႈပိူဝ်ႈသင်လႄႈပဵၼ်ၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇတပ်ႉသိုၵ်းၶွင်ယူႇၶရဵၼ်း လၢတ်ႈဝႃႈ ရတ်ႉသျႃးၼၼ်ႉ လႆႈဢဝ်ၶိူင်ႈၵွင်ႈၵၢင်ႇလူင်လႄႈ တရူၼ်းၼႆႉ ပွႆႇသႂ်ႇၶဝ်ၼႂ်းမွၵ်ႈ 400 ၸုမ်ႇၸိူဝ်းၼႆႉၼႆဢေႃႈ။ ဢမ်ႇဝႃႈတေပဵၼ်တရူၼ်း သႃႇႁဵတ်ႉၼႆႉ 392 လမ်း၊ ၶိူင်ႈၵွင်ႈၵၢင်ႇလူင်ထႅင်ႈလၢႆလၢႆသႅၼ်း ႁူမ်ႈယဝ်ႉ 34 လုၵ်ႈၼႆၶႃႈ။ တၢင်းၾၢႆႇယူႇၶရဵၼ်းၼႆႉ ၶဝ်ၼႆႉၵေႃႈ လႆႈၵႅတ်ႇၵင်ႈဝႆႉလႆႈ ဢၼ်ပဵၼ်ၶိူင်ႈၵွင်ႈလူင်ၼႆႉ 25 လုၵ်ႈလႄႈ တရူၼ်း 365 လမ်းၶႃႈ။ မီးမၢင်ၸိူဝ်းမၢင်သႅၼ်း တီႈဢၼ်လုတ်ႈၵႂႃႇသေၵေႃႈ ၵႂႃႇတူၵ်းသႂ်ႇလၢႆလၢႆပိုၼ်ႉတီႈ ၼႂ်းမိူင်းယူႇၶရဵၼ်း မွၵ်ႈ 11 တီႈၸိူဝ်းၼႆႉၼႆၶႃႈ။ ထိုင်တီႈမီးၵူၼ်းလႆႈလူႉလႆႈသဵင်ႈ ၵူၼ်းမၢတ်ႇၸဵပ်း ပိုၼ်ႉတီႈမၢင်တီႈၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃး။ မိူၼ်ၸိူင်ႉၼင်ႇ တီႈမိူင်းၶႃႇၶိပ်ႉၼၼ်ႉ မီးၵူၼ်းလူႉသဵင်ႈသၢႆၸႂ်ၼိုင်ႈၵေႃႉ ပဵၼ်ၽူႈယိင်း ဢႃႇယုလႆႈ 61 ပီ။ တီႈမိူင်းပူဝ်ႇတႃႇဝႃႇၼၼ်ႉ မီးၵူၼ်းလူႉသဵင်ႈသၢႆၸႂ်သွင်ၵေႃႉ မၢတ်ႇၸဵပ်း 12 ၵေႃႉ၊ ၼႂ်းၼၼ်ႉမီးပႃးလုၵ်ႈဢွၼ်ႇဢႃႇယု 5 ၶူပ်ႇ မၢတ်ႇၸဵပ်းႁႅင်းၶႃႈ။ ၼွၵ်ႈလိူဝ်သေၼၼ်ႉၼႆၵေႃႈ မီးလွင်ႈပိုတ်ႇတိုၵ်းပႃး ပိုၼ်ႉတီႈယူႇသၢင်ႈသဝ်း ၵူၼ်းဝၢၼ်ႈၵူၼ်းမိူင်းလႄႈ ႁူင်းလိုဝ်ႈသဝ်းလႄႈ ၸိူဝ်းၼႆႉၶႃႈ။ ပွင်ႇဝႃႈတီႈႁိူၼ်းႁေ ယဝ်ႉၵေႃႈတီႈႁူင်းလိုဝ်ႈသဝ်းႁေ ႁဵတ်းၸိူင်ႉၼႆဢေႃႈ။ တီႈမိူင်းသႃႇပူဝ်ႇရီႇသီႇယႃႇၼၼ်ႉ မီးၵူၼ်းလူႉသဵင်ႈသၢႆၸႂ်ၼိုင်ႈၵေႃႉ မၢတ်ႇၸဵပ်းၵဝ်ႈၵေႃႉ။ တီႈမိူင်းၶိူဝ်းသၢၼ်း မီးၵူၼ်းလူႉသဵင်ႈသၢႆၸႂ်ၼိုင်ႈၵေႃႉၶႃႈ မိူဝ်ႈၽွင်းတီႈယူႇသဝ်းဝႆႉ တီႈႁိူၼ်း ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၽွၼ်းတုမ်ႉယွၼ်ႈၶႃႈဢေႃႈ။ ဢိင်ၼိူဝ်လွင်ႈပိုတ်ႇတိုၵ်းၼႂ်းပွၵ်ႈၵမ်းၼႆႉ တၢင်းပွတ်းတွၼ်ႈ ဢူဝ်ႇတဵတ်ႉသႃႇသေၵေႃႈ ႁဵတ်းႁႂ်ႈသၢႆသူင်ႇၾႆးၾႃႉႁႅင်းသုင် ဢၼ်ၵၢႆႇၸူးဝူင်ႈၵၢင်ယူႇၶရဵၼ်းလႄႈတင်း မွၼ်ႇတူဝ်ႇဝႃႇ ရူဝ်ႇမေးၼီးယႃးၼႆႉ ၺႃးတတ်းၶၢတ်ႇၵႂႃႇၸိူင်ႉၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈသၢႆငၢႆငဝ်းလၢႆး ယွၼ်ႉၵွပ်ႈပိူဝ်ႈသင်လႄႈ ရတ်ႉသျႃးၶဝ်သမ်ႉမႃးပိုတ်ႇတိုၵ်းၼႂ်းၶၢဝ်းၶိဝ်းၼႆႉလႃႇ ပေႃးဝႃႈၼႆၸိုင် ယူႇတီႈၸွမ်ၸိုင်ႈ ၸႄႇလႅၼ်ႇသၵီႇၶႃႈၼေႃႈ ၵေႃႈလၢတ်ႈဝႃႈ လွင်ႈတီႈဢၼ်ရတ်ႉသျႃးၶဝ်ပိုတ်ႇတိုၵ်းပွၵ်ႈၵမ်းၼႆႉတႄႉၵေႃႈ မၼ်းပဵၼ်ၵႂႃႇၸွမ်းဢၼ်ၾၢႆႇၶၢဝ်ႇလပ်ႉၶဝ်ၶႃႈလၢမ်းဝႆႉၼၼ်ႉယဝ်ႉၼႆၶႃႈဢေႃႈ။ မၼ်းပဵၼ်သၢႆငၢႆငဝ်းလၢႆး ဢၼ်ၼႆဝႃႈ ရတ်ႉသျႃးၼၼ်ႉၼႆ ၶဝ်ၵေႃႈမိူၼ်ၸိူင်ႉဝႃႈ တေတႄႇပၢင်တိုၵ်းၶိုၼ်း ၽွင်းၶၢဝ်းမႂ်မႆႉဢွၵ်ႇႁႂ်ႈၼႆႉၼႃႇ ၶဝ်ႁွင်ႉဝႃႈ သပရိင်းၼၼ်ႉၼေႃႈ။ မိူဝ်ႈလဵဝ်ၵေႃႈ မၼ်းပဵၼ်ၶိင်ႇၶၢဝ်းတီႈဢၼ်မႂ်မႆႉၼွင်ႇဢွၵ်ႇမႃးဝႃႈသင်ဝႃႈ ၸိူဝ်းၼႆႉႁႂ်ႈၼႆႉၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈၼႂ်းၼေႇတူဝ်ႇၶႃႈၼေႃႈ ၸုမ်းဢူၺ်းလီၼေႇတူဝ်ႇ မိူၼ်ၸိူင်ႉၼင်ႇ ပူဝ်ႇလႅၼ်ႇၼႆႉၵေႃႈ ထိုင်ၶၼ်ႈတီႈလႆႈသူင်ႇၶိူင်ႈမိၼ်တိုၵ်းၼႆႉ ၶိုၼ်ႈမိၼ် လွပ်ႈလဵပ်ႈတူၺ်းတၢင်းပွတ်းတွၼ်ႈၸိူဝ်းၼႆႉ ပိူဝ်ႈတႃႇပၵ်းတႃတူၺ်း ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးလွင်ႈပိုတ်ႇတိုၵ်းႁိမ်းၸမ်ၵၼ်တင်းလႅၼ်လိၼ်ပူဝ်ႇလႅၼ်ႇၼၼ်ႉ တႄႉတႄႉဝႃႈဝႃႈၼႆဢေႃႈ။ သၢႆငၢႆငဝ်းလၢႆးဢၼ်ၼႆႉၼႄႁႂ်ႈႁၼ်ဝႃႈ ရတ်ႉသျႃးၶဝ်ၼႆႉၵေႃႈ ၶတ်းၸႂ်ဢဝ်တိုဝ်ႉတၢင်း မိူဝ်ႈၽွင်းတီႈလုၵ်ႈလုမ်ႈၾႃႉၼႆႉ ဝၢႆႇတူၺ်း ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် ပိူဝ်ႈတႃႇႁိမ်ၼႅတ်ႈႁေၵေႃႈ ႁႂ်ႈပၢင်တိုၵ်းၼႂ်းယူႇၶရဵၼ်းၼႆႉ မၼ်းယဝ်ႉမၼ်းတူဝ်ႈႁေ ႁဵတ်းၼႆၼႆဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်းၶႃႈၼေႃႈ ဝႃႈရတ်ႉသျႃးလႄႈတင်းယူႇၶရဵၼ်းၼႆႉ ၶဝ်သမ်ႉမီးပၼ်ႁႃဢီႈသင်ၵၼ်ၼႆၼေႃႈ။ ၶၢဝ်ႇၶဝ်ၼႆႉၵေႃႈ ႁဝ်းၶႃႈၵေႃႈလႆႈငိၼ်းမႃးႁိုင်ၼႃႇဢႃးလႃးယဝ်ႉ။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းပႃးပိုၼ်းၶၢဝ်ႇသေဢိတ်းၼိုင်ႈၼႆၶႃႈ။ ပၼ်ႁႃပတိၶၢတ်ႈဝူင်ႈၵၢင်ရတ်ႉသျႃးလႄႈတင်းယူႇၶရဵၼ်းၼႆႉ ဢမ်ႇၸႂ်ႈလႄႈဝႃႈတႄႇပဵၼ်ၵူၺ်း မၼ်းမီးမႃးႁိုင်ၼၢၼ်းလၢႆသိပ်းပီၼႃႇယဝ်ႉၼႆၶႃႈဢေႃႈ။ တႄႇမႃးၸဵမ်မိူဝ်ႈလႂ်လႃႇ ပေႃးၼႆၸိုင် ၸဵမ်မိူဝ်ႈပီ 1991 ၶႃႈ။ မိူဝ်ႈၽွင်းၼၼ်ႉ ၶဝ်ၵေႃႈၽႄတၢင်းၵၼ်ၼၼ်ႉၼႃႇၼေႃႈ။ ဝၢႆးလင်သေ သူဝ်ႇဝီႇယႅတ်ႉၼႆႉ လူမ်ႉၵႂႃႇယဝ်ႉၼႆ ယူႇၶရဵၼ်းၼႆႉၵေႃႈ ၽႄတူဝ် တေလႆႈဝႃႈ ၽၢတ်ႇဢွၵ်ႇမႃး တင်ႈပဵၼ်မိူင်းႁင်းၵူၺ်းၵေႃႉလဵဝ် ၸိူင်ႉၼႆ။ တၢင်းၾၢႆႇရတ်ႉသျႃးၼႆႉၵေႃႈ သမ်ႉဢမ်ႇၶႂ်ႈၽွမ်ႉၼေႃႈ ၶတ်းၸႂ်ၸၼ်ဢဝ်ယူႇၶရဵၼ်းၼႆႉ ဝႆႉပဵၼ်မိူင်းၼိုင်ႈၸိုင်ႈလဵဝ်ၶဝ် ယူႇၸွမ်းၶဝ် ႁဵတ်းၸိူင်ႉၼႆၼႆႉ ယွၼ်ႉၵွပ်ႈပိူဝ်ႈဝႃႈ ယူႇၶရဵၼ်းၼႆႉ တေလႆႈဝႃႈ မၼ်းလမ်ႇလွင်ႈ မၼ်းငၢႆးမိူၼ်ၼင်ႇ လၢၼ်ႇၼႃႈဝူင်ႈၵၢင်ရတ်ႉသျႃးလႄႈတင်းယူးရူပ်ႉ မၼ်းပဵၼ်တီႈၶႅၼ်ႈဝူင်ႈၵၢင်ရတ်ႉသျႃးလႄႈတင်းယူးရူပ်ႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈပီ 2014 ၼၼ်ႉၶႃႈၼႃႇ ၵေႃႈမီးလွင်ႈဢွၵ်ႇမႃးၼႄၵၢင်ၸႂ် ၵူၼ်းဝၢၼ်ႈၵူၼ်းမိူင်း တီႈၼႂ်းယူႇၶရဵၼ်းၶဝ်ၼႆႉၼႃႇ ပိူၼ်ႈဢွၵ်ႇမႃးၼႄၵၢင်ၸႂ် ပိူဝ်ႈတႃႇလိုပ်ႈလမ်းပႅတ်ႈ ၸွမ်ၸိုင်ႈတီႈဢၼ်ပဵၼ်ၾၢႆႇရတ်ႉသျႃး ပဵၼ်ၸႂ်ၾၢႆႇရတ်ႉသျႃး ႁဵတ်းၼႆၼႆႉ။ ၵမ်းၼႆႉ ရတ်ႉသျႃးၶဝ်ၼႆႉၵေႃႈ လႆႈတွပ်ႇတႅၼ်းၶိုၼ်း လူၺ်ႈယိုတ်းဢဝ်ၶၢႆႇမီးယႃးၶႃႈ။ တင်ႈတႄႇမိူဝ်ႈၼၼ်ႉမႃးၵေႃႈ ႁဵတ်းႁႂ်ႈပၼ်ႁႃပတိၶၢတ်ႈၼႆႉ တိူဝ်းႁၢဝ်ႈတိူဝ်းႁႅင်းမႃးသေၵေႃႈ တွၵ်ႇတႅၵ်ႇၵၼ်မႃး ၸဵမ်မိူဝ်ႈၼၼ်ႉ ႁဵတ်းၼႆၼႃႇ။ ၽိူဝ်ႇဝႃႈ ႁွတ်ႈထိုင်မႃး ဝၼ်းထီႉ 24 လိူၼ်ထူၼ်ႈ 2 ပီ 2022 တေႃႇပေႃးႁွတ်ႈထိုင်မိူဝ်ႈလဵဝ်တႄႉၵေႃႈ တေလႆႈဝႃႈပဵၼ်ပၢင်တိုၵ်း တဵမ်တူဝ်ၵမ်းသိုဝ်ႈၼေႃႈ။ မိူဝ်ႈၼၼ်ႉၼၼ်ႉ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 2 ပီ 2022 ၼၼ်ႉ ရတ်ႉသျႃးၶဝ်ၼႆႉၵေႃႈ လႆႈတႅပ်းတတ်းသိၼ်ၸႂ် သူင်ႇဢဵၼ်ႁႅင်းသိုၵ်းသေၵေႃႈ ၶဝ်ႈပိုတ်းတိုၵ်းယူႇၶရဵၼ်း ႁဵတ်းၼႆ ပိူဝ်ႈတႃႇႁႄႉၵင်ႈ ဢမ်ႇႁႂ်ႈယူႇၶရဵၼ်းၼႆႉ ၶဝ်ႈပဵၼ်ၽူႈၶဝ်ႈၸုမ်းၼေႇတူဝ်ႇ ၸိူင်ႉၼႆဢေႃႈ။ ဢၼ်ရတ်ႉသျႃးၶဝ်တႄႉၵေႃႈ ႁၼ်ထိုင်ဝႃႈ ပေႃးဝႃႈယူႇၶရဵၼ်းၶဝ်ႈပဵၼ်ၽူႈၶဝ်ႈၸုမ်းၼေႇတူဝ်ႇယဝ်ႉ မၼ်းတေတိူဝ်ႉၶိူၵ်ႈတေႃႇလွင်ႈႁူမ်ႇလူမ်ႈ လွင်ႈမၼ်ႈၵိုမ်းၼိမ်သဝ်းၶွင်မိူင်းရတ်ႉသျႃး ၸိူင်ႉၼၼ်ၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈၶႃႈၼေႃႈ တၢင်းႁၼ်ထိုင်ၶဝ် သွင်ပႃႈသွင်ၾၢႆႇၼႆႉ မၼ်းႁမ်ႉပိူင်ႈၵၼ်ၸိူင်ႉႁိုဝ်ၼႆၼေႃႈ။ တၢင်းၾၢႆႇရတ်ႉသျႃးၼႆႉ ႁၼ်ဝႃႈ ယူႇၶရဵၼ်းၼႆႉ လူဝ်ႇလႆႈပဵၼ်ၵၢင် ပေႃးယဝ်ႉၵေႃႈ ယႃႇပေၶဝ်ႈၼေႇတူဝ်ႇ ယႃႇပေၶဝ်ႈလႃးလႃး တိုၼ်းဝႃႈတေဢမ်ႇလႆႈၶဝ်ႈၸိူင်ႉၼႆ။ ၵမ်းၼႆႉ ယူႇၶရဵၼ်းတႄႉၵေႃႈ ၶႂ်ႈၶဝ်ႈၼႂ်းၼေႇတူဝ်ႇလႄႈ EU ၶႃႈ ပိူဝ်ႈတႃႇႁႂ်ႈဝၢၼ်ႈမိူင်းၶဝ်ၼၼ်ႉ တိူဝ်းလွတ်ႈၽေး ပေႃးယဝ်ႉၵေႃႈ ၸၢင်ႈပူၵ်းပွင် ႁႂ်ႈတိူဝ်းမီးလွင်ႈၶိုၼ်ႈယႂ်ႇမႂ်ႇသုင်မႃးၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈလႅၼ်လိၼ်ၶႃႈ။ ရတ်ႉသျႃးၶဝ်ၼၼ်ႉ ၶဝ်လၢတ်ႈဝႃႈ ႁႃႈပွတ်းႁႃႈတွၼ်ႈ ယူႇၶရဵၼ်းၼၼ်ႉ ႁူမ်ႈပႃးထိုင်ၶရၢႆႇမီးယႃး ပဵၼ်သူၼ်ႇၼိုင်ႈၶွင်ရတ်ႉသျႃးၶႃႈ။ ၵမ်းၼႆႉ ယူႇၶရဵၼ်းတႄႉၵေႃႈ ယိုၼ်ယၼ်ဝႃႈ လႅၼ်လိၼ်တင်းသဵင်ႈတင်းမူတ်း ဢၼ်ဝႃႈမႃးၼၼ်ႉ မၼ်းလူဝ်ႇလႆႈပဵၼ်ၶွင်ယူႇၶရဵၼ်းၵူၺ်းၼေႃႈ။ ရတ်ႉသျႃးၼႆႉ ဢမ်ႇမီးသုၼ်ႇၶႃႈ။ ရတ်ႉသျႃးလူဝ်ႇလႆႈထွၼ်ဢဵၼ်ႁႅင်းသိုၵ်းသေၵေႃႈ ဢွၵ်ႇၵႂႃႇၶႃႈၼႆ ယူႇၶရဵၼ်းတႄႉၵေႃႈ ဝႃႈၸိူင်ႉၼႆ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ။ တၢင်းၾၢႆႇရတ်ႉသျႃးၼေႃႈ ၸွမ်ၸိုင်ႈပူႇတိၼ်ႇတႄႉၵေႃႈ ႁၼ်ဝႃႈ ယူႇၶရဵၼ်းၼႆႉ ဢမ်ႇမီးသုၼ်ႇ တႃႇတေတင်ႈမိူင်းလွတ်ႈလႅဝ်းၵွၼ်းၶေႃ ႁင်းၵူၺ်းၵေႃႉလဵဝ်။ ယူႇၶရဵၼ်းၼႆႉ ပဵၼ်သုၼ်ႇၼိုင်ႈၶွင်ၼႂ်းရတ်ႉသျႃးၵူၺ်း ပဵၼ်သုၼ်ႇၼိုင်ႈၶွင်ၼႂ်းပိုၼ်းၶွင်ရတ်ႉသျႃးၵူၺ်း ႁႄႈၼႆ။ ၵမ်းၼႆႉ ယူႇၶရဵၼ်းတႄႉၵေႃႈဝႃႈ ႁဝ်းၼႆႉ ၶႂ်ႈတင်ႈမိူင်းလွတ်ႈလႅဝ်းႁင်းၶေႃ ႁင်းၵူၺ်းၵေႃႉလဵဝ်ၶႃႈ။ ပဵၼ်ဝႆႉႁဵတ်းၼႆၶႃႈ။ ရတ်ႉသျႃးၼႆႉ ဢမ်ႇလူဝ်ႇမႃးၵဵဝ်ႇၸွမ်း ဢမ်ႇလူဝ်ႇမႃးမီးဢႃႇၼႃႇဢေႃးၸႃႇဢီႈသင်ၸွမ်းမိူင်းႁဝ်းၼႆ ယူႇၶရဵၼ်းတႄႉၵေႃႈ သမ်ႉႁၼ်ထိုင်ၸိူင်ႉၼႆၼႆၶႃႈ။ ၶဝ်ၵေႃႈ ဢမ်ႇဢုပ်ႇဢူဝ်းလႄႈ ဢမ်ႇတူၵ်းလူင်းၵၼ်လႆႈၼၼ်ႉၼႃႇ။ ထိုင်တီႈပၼ်ႁႃၼႆႉၵေႃႈ တေႃႇထိုင်မိူဝ်ႈလဵဝ်ၵေႃႈ ယင်းပႆႇယဝ်ႉ တိုၵ်ႉမီးလွင်ႈပိုတ်းတိုၵ်းၵၼ်ယူႇၼႆဢေႃႈ။ ပေႃးဝႃႈႁဝ်းမႃးၼပ်ႉသွၼ်ႇတူၺ်း တင်ႈတႄႇမိူဝ်ႈၶဝ်တႄႇပၢင်တိုၵ်းၵၼ် ပဵၼ်တၢင်းၵၢၼ်မႃး ၸဵမ်မိူဝ်ႈပီ 2022 ၼၼ်ႉ မႃးတေႃႇထိုင်မိူဝ်ႈလဵဝ်ၵေႃႈ တဵမ် 4 ပီယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ တၢင်းၾၢႆႇရတ်ႉသျႃးၶဝ်ၼႆႉ ၵုမ်းၵမ်ပိုၼ်ႉတီႈၶွင်ယူႇၶရဵၼ်းလႆႈ မွၵ်ႈႁူဝ်ပၢၵ်ႇလႂ် 20% ၸိူင်ႉၼႆယဝ်ႉၶႃႈ။ တၢင်းၾၢႆႇယူႇၶရဵၼ်းၶဝ်ၼႆႉၵေႃႈ ႁႃလၢႆးတၢင်း ၵူႈလၢႆးတၢင်းဢေႃႈ ပိူဝ်ႈတႃႇတေတွပ်ႇတူဝ်ႈတွပ်ႇတႅၼ်း ပိုတ်းတိုၵ်းၶိုၼ်းႁေ ၼင်ႇႁိုဝ်တေၸၢင်ႈဢဝ်လႆႈမႃးၶိုၼ်း လႅၼ်လိၼ်ဢၼ်တီႈရတ်ႉသျႃးၶဝ်ၵုမ်းၵမ်ဝႆႉလႆႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ ပေႃးယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇ BBC ၼႆၶႃႈဢေႃႈ။ ၼႆႉၵေႃႈ ပဵၼ်လွင်ႈတီႈဢၼ်လီပၵ်းတႃတူၺ်းၶႃႈၼေႃႈ။ သၢႆငၢႆငဝ်းလၢႆးၼႆႉ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈလႄႈ ၸိူင်ႉၼႆၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။